မႂ်ႇသုင်ၶႃႈ။ တႄႇဢဝ်ၼႂ်းပီ 2018 ၼႆႉမႃး ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ဢိတ်ႇဢွၵ်ႇပပ်ႉ တႆးသျၢၼ်းမႅၵ်ႉၵႃႇသိၼ်းသေ ပိုၼ်ၽႄႈၶေႃႈမုၼ်း ဢၼ်လီသူၼ်ၸႂ် တႃႇပီႈၼွင်ႉတႆးႁဝ်းၶဝ်ယူႇၶႃႈဢေႃႈ။ ၼႂ်းပပ်ႉမႅၵ်ႉၵႃႇသိၼ်းႁဝ်းၶႃႈၼႆႉ မီးၶေႃႈၵႂၢမ်းၶိုၵ်ႉလိုၵ်ႉ ၽူႈၼမ်းတႆးလၢႆၸဝ်ႈ တၢင်းႁၼ်ထိုင်ၵၢၼ်မိူင်းဝၼ်းမိူဝ်ႈၼႆႉ တၢင်းႁၼ်ထိုင်ၵူၼ်းၼုမ်ႇတႆး လွင်ႈပၢႆးမၢၵ်ႈမီး လွင်ႈပၢႆးယူႇလီလႄႈ လွင်ႈ IT ဢိၵ်ႇပွင်ႇၵႂၢမ်းၸိူဝ်းၼႆႉၶႃႈဢေႃႈ။ ၽူႈၵမ်ႉၸွႆႈ တႃႇတေပဵၼ်ပပ်ႉႁဝ်းၶႃႈတႄႉ လၢၼ်ႉၶဝ်ႈၽၵ်းဝၢၼ် လၢၼ်ႉမူၺ်ၶဝ် ဝဵင်းတူၼ်ႈတီး၊ ႁူင်းႁႅမ်းတီႈလိုဝ်ႈၼွၼ်းလပ်းဝၢၼ်လီ ႁူင်းႁႅမ်း 21st TGI ဝဵင်းတူၼ်ႈတီးလႄႈ ႁူင်းႁႅမ်း ၼိဝ်းတၢႆးၵႃးႁူဝ်ႇတႄႇ ဝဵင်းလိူဝ်ႇၶႃႈဢေႃႈ။ ႁၢၼ်ႉၶူဝ်းတႆးႁၢင်ႈလီ သႅင်ဝၼ်းၸၼ် ဝဵင်းတူၼ်ႈတီး။ ၶမ်းၸႅတ်ႈၶမ်းလီ မႃးသိုဝ်ႉလႆႈတီႈ ႁၢၼ်ႉၶၢႆၶမ်းၼႆႉ တီႈဝဵင်းလူင်တူၼ်ႈတီး။ ဝႆႉဝၢင်းၸႂ်လႄႈ လီဢွၵ်ႇတၢင်းၸွမ်း AKS Travel Tour။ ရိင်းထူင်းဝၢၼ်ႁူလႄႈ ၽဵင်းၵႂၢမ်းပၢႆႉသၢႆ တၢဝ်းလူတ်ႇလႆႈတီႈ သၢႆဝၼ်း Music Distribution။ ၼမ်ႉမၼ်းလီ ၵႃႈၶၼ်ထုၵ်ႇမႅၼ်ႈ ပမ်ႉၼမ်ႉမၼ်းၵဵင်းၶမ်းလႄႈ ၼမ်ႉသႅၼ်သၢႆၵဵင်းၶမ်း တီႈဝဵင်းၵႃလီၼႆႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၽူႈၸွႆႈထႅမ် ဢိတ်ႇဢွၵ်ႇပပ်ႉမႅၵ်ႉၵႃႇသိၼ်းႁဝ်းၶႃႈလႄႈ သင်ဝႃႈပီႈၼွင်ႉႁဝ်းၶဝ် သူၼ်ၸႂ်ပပ်ႉၼႆၸိုင် ၵပ်းသိုပ်ႇမႃးလႆႈတီႈ ႁဵၼ်းလိၵ်ႈတၢင်းတႂ်ႈၼႆႉလႄႈ မၢႆၽူင်းလႆႈယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။